မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ တေႃႈလဵဝ်ၵေႃႈ မႃးႁွတ်ႈဝႆႉတီႈပၢင်ႇလၢႆႇၶႃႈ ပီႈၼွင်ႉၼေႃႈ။ ၽူၼ်မႃး မႃးႁႄႉ ၽႃႈဝူၼ်ႉဝူၼ်ႉလႆႈလႅတ်ႇ မႆႈၶႅမ်ႉၼေႃႈၶႃႈ ပီႈၼွင်ႉၼေႃႈ။ ဢေႃႈ မႃးလႄႇၵူၺ်းၵႃႈ ဢမ်ႇပေႃးမီးၵူၼ်းၶႃႈၼေႃႈ။ ၽူၼ်မႃး တၢင်းႁၢင်ႈလီ ပၢင်ႇလၢႆႇ ႁူဝ်ႁိၼ် တေပဵၼ်ၸိူင်ႉႁိုဝ်ၼႆ မႃးပီႈၼွင်ႉ ဢွၼ်ပီႈၼွင်ႉၶႃႈ လႄႇတူၺ်းၶႃႈ။ ထႅၼ်း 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 တၢင်းလင်ၶႃႈၼႆႉ တေပဵၼ်ပၢင်ႇလၢႆႇၶႃႈ ပီႈၼွင်ႉ။ ၵူၺ်းၵႃႈ မႃးႁွတ်ႈမႃး ၽူၼ်ႁၢမ်းမႃးပႅတ်ႈဢိတ်းၶႃႈၼေႃႈ။ တၢင်းၽၢၵ်ႇပုၼ်ႉၼၼ်ႉ ပဵၼ်ႁွႆ ပဵၼ်ႁူၺ်ႈ ပဵၼ်လွႆ ပဵၼ်ထိူၼ်ႇ သၽႃႇဝၶႃႈ ပီႈၼွင်ႉ။ တၢင်းၼႂ်းႁၢမ်းပဵၼ်ၼမ်ႉ ဢေႃႈ တေလႆႈဝႃႈ ႁၢင်ႈလီတႄႉတႄႉၶႃႈၼေႃႈ ပီႈၼွင်ႉ။ ၼႆႉၶႃႈ မႃးတူၺ်းၸမ်ၸမ် ပီႈၼွင်ႉ။ ၵႃႈၼႆႉ မၼ်းလူင်းၼႆၶႃႈ မၼ်းတေတူၵ်းၶႃႈ ပီႈၼွင်ႉၼေႃႈ။ မၼ်းမီးတၢင်းလူင်း ဢၼ်ၼႆႉတေပဵၼ်တၢင်းလူင်း တၢင်းၼႆႉၶႃႈ။ မႃးလဵၼ်ႈၼမ်ႉၼႆႉၶႃႈ ၽူၼ်ႁၢမ်းမႃးပႅတ်ႈ ၸၢင်ႈလဵၼ်ႈၼမ်ႉၶႃႈၼေႃႈ။ ၵေႃႈ ဢွၼ်ပီႈၼွင်ႉၶႃႈ ယူႇၵႆၵႆႁႂ်ႈတူၺ်းဢၼ်ၼႆႉၶႃႈၼေႃႈ။ ပေႃးဝႃႈၶႂ်ႈလဵၼ်ႈၼမ်ႉၼႆၵေႃႈ မႃးဝၼ်းဢၼ်လႅတ်ႇမႆႈဢိတ်းၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ ၽူၼ်မႃးလႄႈ မၼ်းဢမ်ႇပေႃးၸၢင်ႈလဵၼ်ႈလီၶႃႈ။ ဢေႃႈ မိူဝ်ႈၼႆႉၵေႃႈ တင်းဝၼ်းၼႃႇၶႃႈ ၽူၼ်ၵမ်းၵမ်းမႃး မႃးတူၺ်းတၢင်းႁၢင်ႈလီလၢႆလၢႆၶႃႈ ပီႈၼွင်ႉ။ ၼႆႉၶႃႈ ၼမ်ႉၼႆႉၶႅမ်ႉၼႃႇၶႃႈ တီႈလဵၼ်ႈၶႅမ်ႉၼႃႇၶႃႈ ပီႈၼွင်ႉ။ တၢင်းၼႆႉၵေႃႈမီးၶႃႈ တီႈပိူၼ်ႈလဵၼ်ႈၶႃႈ ပီႈၼွင်ႉ။ ပဵၼ်ႁိူဝ်းၸိူင်ႉၼႆၶႃႈ ပီႈၼွင်ႉၼေႃႈ။ ပဵၼ်ႁိူဝ်း ပဵၼ်တီႈလဵၼ်ႈပိူၼ်ႈၶႃႈၼေႃႈ။ ႁၢတ်ႇသၢႆးၵၼ်ၶႃႈ ပီႈၼွင်ႉ။ မႃး တေဢွၼ်ပီႈၼွင်ႉၶႃႈ တူၺ်းလၢႆလၢႆၶႃႈၼေႃႈ။ မၼ်းၸၢင်ႈလဵၼ်ႈၼေႃႈၶႃႈ ပီႈၼွင်ႉ။မႃးၶႃႈ တေဢွၼ်ပီႈၼွင်ႉၶႃႈ တူၺ်းတူၺ်း ၼႆႉၶႃႈ ၼၼ်ႉၼႃႇ တၢင်းပုၼ်ႉၼႆႉၶႃႈ ပီႈၼွင်ႉၼေႃႈ။ ၽူၼ်မႃးလႄႈ ၽႃႉပေႃးလမ်ဝႆႉၶႃႈ ပီႈၼွင်ႉ ၼႆႉၶႃႈ။ တၢင်းၼႂ်းႁၢမ်းပၢင်ႇပၢင်ႇၶႃႈ ပီႈၼွင်ႉ ၵေႃႈလၢၵ်ႇလၢႆးမဵဝ်းၶႃႈၼေႃႈ ၼႆႉၶႃႈ။ ဢၼ်ၼႆႉၵေႃႈပဵၼ်ပၢင်ႇလၢႆႇႁူဝ်ႁိၼ်ၼႆႉၶႃႈ ပီႈၼွင်ႉၼေႃႈ ႁိုဝ်ဝႃႈ ထလေးႁူဝ်ႁိၼ်။ တၢင်း ဢူဝ်ႇၶေႇ ၵမ်းလူင် ၵမ်း တၢင်းၼၼ်ႉၵေႃႈပဵၼ်ဢီႈသင်ၶႃႈ ပီႈၼွင်ႉ တီႈပိူၼ်ႈမႃးလႄႇမႃးလဵၼ်ႈၶႃႈ ပီႈၼွင်ႉ တူၺ်းၶႃႈ။ မီးႁိူဝ်းၵိုတ်းသဵင်ႈၶႃႈ ပီႈၼွင်ႉၼေႃႈ။ ယဝ်ႉၵေႃႈ တေမီးလူင်းရႅမ်းပိူၼ်ႈ တီႈၵူၼ်းပိူၼ်ႈမႃးလိုဝ်ႈမႃးၼွၼ်းၼႆႉၶႃႈ ပီႈၼွင်ႉ ၼႆႉၶႃႈ ၼႆႉၶႃႈၼေႃႈ။ သေလၢႆႁဝ်းမႃးႁွတ်ႈ ၽူၼ်မႃးပႅတ်ႈၶႃႈ ပီႈၼွင်ႉ။ ပေႃးၽူၼ်မႃးတႄႉ လႆႈလဵၼ်ႈဢဝ်ၶႃႈ ပီႈၼွင်ႉ။ ၽူၼ်မႃးၼႆႉ ဢမ်ႇပေႃးႁတ်းလဵၼ်ႈၶႃႈၼေႃႈ။ ၵူၼ်းလဵၼ်ႈၵေႃႈဢမ်ႇမီး။ ပၢင်ႇလၢႆႇႁူဝ်ႁိၼ်ၶႃႈ ပီႈၼွင်ႉ ႁၢင်ႈလီတႄႉတႄႉၶႃႈၼေႃႈ။ ၵေႃႈတေဢွၼ်ပီႈၼွင်ႉၶႃႈ တူၺ်းလၢႆလၢႆဝႆႉၵွၼ်ႇၶႃႈၼေႃႈ။ မၼ်း မိူဝ်ႈၼႆႉတႄႉ ဢမ်ႇလႆႈလဵၼ်ႈဢဝ်ၶႃႈ။ မိူဝ်ႈၼႆႉၵေႃႈ လႆႈမႃးတူၺ်းလၢႆလၢႆၶႃႈ ဢမ်ႇလႆႈလဵၼ်ႈဢဝ်ၶႃႈ ပီႈၼွင်ႉၼေႃႈ။ ၸင်ႇၵွႆႈမႃးလဵၼ်ႈထႅင်ႈၶႃႈ ပီႈၼွင်ႉ။ ပေႃးဝႃႈၽူၼ်တူၵ်းပႅတ်ႈ မႂ်ႇသုင်ၵူႈၵေႃႉၶႃႈ။ သင်ဝႃႈပီႈၼွင်ႉၶႃႈ ႁၼ်ယဝ်ႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၵူၼ်းႁဵတ်းၽွင်ႈၶႃႈ ပီႈၼွင်ႉၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၸင်ႇၵွႆႈၺႃးၵၼ်ထႅင်ႈၶႃႈ ပီႈၼွင်ႉ။ မႃး။